ပတိၸ်ႉသႃႇမိ။ ၽဵင်ႇၽဵင်ႇ ၽႃႇၽႃႇ ႁႃႁႃ ၼိုင်ႈၼိုင်ႈ သႃႇ ပတိၸ်ႉသႃႇမိ။ ၼႃႇသင်ႇသိမေႃး พรหมา จะมหาเทวา สัพเพ ยักขา ปลายันติ พรหมา จะมหาเทวา อภิลาภา ภวันตุ เม มหาปุญโญ มหาลาโภ ภวันตุ เม มิเตภะโหหะติ พุทธะมะหะอุ นะโม พุทธายะ วิรัฏฐโย วิรัฏโฐ นายัง วิระหิงสา วิระทาสี วิระทาสา วิระอิฏฐิโย พุทธัสสะ มณีพรหมะ พุทธัสสะ สวาโหม သံ ပတိၸ်ႉသႃႇမိ။ ၽဵင်ႇၽဵင်ႇ ၽႃႇၽႃႇ ႁႃႁႃ ၼိုင်ႈၼိုင်ႈ သံ ပတိၸ်ႉသႃႇမိ။ ၼႃႇသင်ႇသိမေႃး พรหมา จะมหาเทวา สัพเพ ยักขา ปลายันติ พรหมา จะมหาเทวา อภิลาภา ภวันตุ เม มหาปุญโญ มหาลาโภ ภวันตุ เม มิเตภะโหหะติ พุทธะมะหะอุ นะโม พุทธายะ วิรัฏฐโย วิรัฏโฐ นายัง วิระหิงสา วิระทาสี วิระทาสา วิระอิฏฐิโย พุทธัสสะ มณีพรหมะ พุทธัสสะ สวาโหม သံ ပတိၸ်ႉသႃႇမိ။ ၽဵင်ႇၽဵင်ႇ ၽႃႇၽႃႇ ႁႃႁႃ ၼိုင်ႈၼိုင်ႈ သံ ပတိၸ်ႉသႃႇမိ။ ၼႃႇသင်ႇသိမေႃး พรหมา จะมหาเทวา สัพเพ ยักขา ปลายันติ พรหมา จะมหาเทวา อภิลาภา ภวันตุ เม มหาปุญโญ มหาลาโภ ภวันตุ เม มิเตภะโหหะติ พุทธะมะหะอุ นะโม พุทธายะ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈၼပ်ႉယမ် ၵႃႇရဝႃႉ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈႁဝ်း တေဢဝ်ၵွင်ႈ ဢၼ်တီႈသဵင် ထွမ်ႇလႆႈတင်းဝၼ်းတင်းၶိုၼ်း မႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလႆႈ ၶႃႈတေသူင်ႇပၼ် ပေႃးၽႂ်ၶႂ်ႈလႆႈ ဢၼ်ၼႆႉ ၽုၺ်ႇလႆႈ 24 ၸူဝ်ႈမူင်း ၽုၺ်ႇတင်းဝၼ်းတင်းၶိုၼ်းၵေႃႈလႆႈ ပေႃးမိူင်းလႅင်းမႃးၽုၺ်ႇ ပေႃးတေၼွၼ်းပိၵ်ႉႁဵတ်းၼႆၵေႃႈလႆႈ။ ႁဝ်းၶႂ်ႈၽုၺ်ႇ မိူဝ်ႈႁဝ်း ဢၼ်ႁဵတ်းၵၢၼ်ႁဵတ်းငၢၼ်းႁေဝႆႉ တီႈႁွင်ႈၽြႃးႁဝ်းၵေႃႈလႆႈ၊ ႁဝ်းၶႂ်ႈၽုၺ်ႇဝႆႉ တီႈၼႂ်းႁိူၼ်းႁဝ်းတႃႇသေႇၵေႃႈလႆႈ၊ ႁဝ်းၶႂ်ႈၽုၺ်ႇဝႆႉၼႂ်းလၢၼ်ႉႁဝ်းတႃႇသေႇၵေႃႈလႆႈ၊ ႁဝ်းၶႂ်ႈၽုၺ်ႇဝႆႉတီႈၶူဝ်းသွင်ႇႁဝ်းတႃႇသေႇၵေႃႈလႆႈ။ ဢၼ်ၼႆႉၼႆႉ ၶႃႈႁဝ်းဢဝ် ဢိတိပိသေႃး ၼႃႇ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ ၼႆႉ ၶႃႈဢဝ်ၼၼ်ႉသႂ်ႇဝႆႉ ဢမ်ႇသုတ်းဢမ်ႇသဵင်ႈႁႂ်ႈၶႃႈ။ ဝႃႈယူႇတင်းဝၼ်းတင်းၶိုၼ်း ဝႃႈယူႇတင်းဝၼ်းတင်းၶိုၼ်း ဢမ်ႇသုတ်းဢမ်ႇသဵင်ႈလႆႈပွၵ်ႈၼႃႇ။ မၼ်းမီး 108 ပုၵ်ႈ ယဝ်ႉၵေႃႈ ပေႃးမၼ်းတဵမ် 108 ပုၵ်ႈၵေႃႈ ၶိုၼ်းတႄႇၶိုၼ်းႁႂ်ႈၼႆၶႃႈ။ ဢၼ်ၼႆႉပဵၼ် ဢိတိပိသေႃး 108 သဵင်ႈၵႃႈ ယဝ်ႉၵေႃႈ မီးၵႃႇထႃႇငိုၼ်းလၢၼ်ႉၼႃႇ ၵႃႇထႃႇႁွင်ႉငိုၼ်းလၢၼ်ႉ ဢၼ်ၼႆႉၵေႃႈ 108 ၼႃႇ။ ဢၼ်ႁဝ်းၶႃႈတေၶၢႆပႃးဢုမ်ႁႂ်ႈၼႆၶႃႈ။ ဢၼ်ၼႆႉပဵၼ်တီႈသဵပ်ႇၾႆး ၵေႃႈဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၽႂ်လႂ်မီးၾႆးၾႃႉၼႃႇ ၽႂ်လႂ်မီးၾႆးၾႃႉ ပေႃးၽႂ်မီးၾႆးၾႃႉ ပေႃးၼႆ ၸႂ်ႉလႆႈယဝ်ႉၶႃႈ။ လူဝ်ႇမီးၾႆးၾႃႉၵူၺ်းၶႃႈ။ ပေႃးမီးၾႆးၾႃႉၵေႃႈ ၸႂ်ႉလႆႈၵူႈၵေႃႉၶႃႈ။ ၵွင်ႈသမ်ႉပဵၼ်ၸိူင်ႉၼႆၶႃႈ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃး ၶႃႈတေသူင်ႇပၼ်ၼႃႇ။ ထွမ်ႇလႆႈတင်းဝၼ်းတင်းၶိုၼ်း ထွမ်ႇလႆႈ 24 ၸူဝ်ႈမူင်း။ ၵူၺ်းၵႃႈ ပေႃးႁဝ်းၶႃႈ မိူင်းလႅင်းႁႂ်ႈၽုၺ်ႇ ပေႃးတေၼွၼ်းၵေႃႈ ပိၵ်ႉဝႆႉ ႁဵတ်းၼႆၵေႃႈလႆႈ။ ၽုၺ်ႇတႃႇသေႇၵေႃႈလႆႈ၊ ၶႂ်ႈၽုၺ်ႇမိူဝ်ႈလႂ်ၵေႃႈ ၽုၺ်ႇလႆႈ၊ ဢမ်ႇသုတ်းႁႂ်ႈပွၵ်ႈၼႃႇ။ ပေႃးဝႃႈဢဝ်ၶိုၼ်းဝႃႈ ပေႃးဝႃႈဢဝ်ၶိုၼ်းဝႃႈ မၼ်းဢမ်ႇသုတ်းႁႂ်ႈပွၵ်ႈၶႃႈ။ ဢိတိပိသေႃး ဢမ်ႇသုတ်းႁႂ်ႈပွၵ်ႈ၊ ၵႃႇထႃႇငိုၼ်းလၢၼ်ႉၵေႃႈ ဢမ်ႇသုတ်းႁႂ်ႈပွၵ်ႈ၊ ထွမ်ႇယူႇတင်းဝၼ်းတင်းၶိုၼ်းၵေႃႈ ဢမ်ႇသုတ်းလႆႈၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၼႃႇ ၵေႃႈသင်ႇမႃး။ ပေႃးမီးၾႆးၾႃႉ ၵေႃႈၸႂ်ႉလႆႈၵူႈတီႈၶႃႈ။ မၼ်းပဵၼ်လွင်ႈလီလွင်ႈမျၢတ်ႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ပဵၼ်သီႇရိမင်ႇၵလႃႇ မီးၽုင်းတၼ်းၶူဝ်း မီးလွင်ႈၶိုၼ်ႈယႂ်ႇၵတ်းယဵၼ် မီးလွင်ႈၶိုၼ်ႈယႂ်ႇမႂ်ႇသုင် တီႈဢၼ်ႁဝ်းလႆႈၽုၺ်ႇ ဢိတိပိသေႃး ၼႂ်းပပ်ႉလိၵ်ႈ ၽိုၼ်ပေႇၽိုၼ်ၵျၢမ်း တႅမ်ႈဝႆႉဝႃႈ ၵႃႇထႃႇတၢင်းလူင် ၵႃႇထႃႇၵူႈမဵဝ်းၵူႈမဵဝ်းၼႆႉ ၵႃႇထႃႇဢိတိပိသေႃးၼႆႉ ၵတ်ႉလိူဝ်ပိူၼ်ႈၼႆၶႃႈဢေႃႈ။ ၵႃႇထႃႇတၢင်းလူင် ၵႃႇထႃႇၵူႈမဵဝ်းမဵဝ်းၼႆႉ ၵႃႇထႃႇဢိတိပိသေႃးၼႆႉ ၵတ်ႉလိူဝ်ပိူၼ်ႈၶႃႈ။ လွတ်ႈဢိတိပိသေႃး ဢသၢၵ်ႈၸေႇ ၵူႈဝၼ်းၵူႈဝၼ်း ပေႃးၼႆ ဢမ်ႇမီးၽေးၶဵၼ်သင်ၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၼႃႇ၊ ယူႇတီႈလႂ်ၵေႃႈ လွတ်ႈၽေးၶႃႈ။ လွတ်ႈဢိတိပိသေႃး ဢသၢၵ်ႈၸေႇ ၵူႈဝၼ်းၵူႈဝၼ်း။ ပေႃးဢသၢၵ်ႈႁဝ်းလႆႈ 30 ႁဝ်းၵေႃႈလွတ်ႈ 31၊ ပေႃးဢသၢၵ်ႈႁဝ်းလႆႈ 35 ႁဝ်းၵေႃႈလွတ်ႈ 36 ၵမ်းၼႃႇ။ လွတ်ႈဢိတိပိသေႃး ပိူၼ်ႈဝႃႈ လွတ်ႈဢိတိပိသေႃး ဢသၢၵ်ႈၸေႇၼႆႉ လွတ်ႈၵူႈဝၼ်းၵူႈဝၼ်း။ ၵႃႇထႃႇၼႆႉ ၵတ်ႉလိူဝ်ပိူၼ်ႈၶႃႈ။ ၵႃႇထႃႇဢၼ်ၵတ်ႉလိူဝ်ပိူၼ်ႈတၢင်းလူင် ၵႃႇထႃႇဢၼ်ပၼ်ၶိုၼ်ႈယႂ်ႇမႂ်ႇသုင် ပၼ်မၢၵ်ႈမီး ပၼ်မီးသီႇရိမင်ႇၵလႃႇ မီးၽုင်းတၼ်းၶူဝ်း မီးလွင်ႈၶိုၼ်ႈယႂ်ႇၵတ်းယဵၼ် လိူဝ်ပိူၼ်ႈၶႃႈ။ ၵႃႇထႃႇဢိတိပိသေႃးၶႃႈၼေႃႈ။ လိူဝ်သေၵႃႇထႃႇဢိတိပိသေႃး ယဝ်ႉၵေႃႈမီးၵႃႇထႃႇငိုၼ်းလၢၼ်ႉၶႃႈ။ ႁဝ်းၶႃႈတေပၼ်သွင်ပုၵ်ႉ။ ပေႃးဝႃႈၶႂ်ႈလႆႈ ဢိတိပိသေႃးလၢႆလၢႆၼႆၵေႃႈလႆႈ၊ ပေႃးဝႃႈၶႂ်ႈလႆႈၵႃႇထႃႇငိုၼ်းလၢၼ်ႉလၢႆလၢႆၼႆၵေႃႈလႆႈၼႃႇ။ ႁဝ်းၶႃႈတေသူင်ႇပၼ်ထိုင်ႁိူၼ်းသူၸဝ်ႈ။ ယူႇတီႈလႂ် ယူႇမိူင်းလႂ်ၵေႃႈ သင်ႇမႃးလႆႈၶႃႈၼႃႇ။ ပီႈၼွင်ႉႁဝ်း တီႈဝၢၼ်ႈႁဝ်း မိူင်းႁဝ်း တီႈဢၼ်မီးၾႆးၾႃႉၼႃႇ၊ တီႈဢၼ်မီးၾႆးၾႃႉၼၼ်ႉ ၸႂ်ႉလႆႈၵူႈတီႈၶႃႈၼႃႇ။ ၶႃႈတေၽုၺ်ႇၼႄသူၸဝ်ႈၼႃႇ။ ပဵၼ်ၸိူင်ႉၼႆ။ ဢၼ်ၼႆႉပဵၼ်ဢၼ်သဵပ်ႇၾႆးၾႃႉၶႃႈၼေႃႈ၊ ပၼ်ပႃးၸွမ်းၶႃႈ။ ပေႃးၽုၺ်ႇၵေႃႈ ငၢႆႈၼႃႇၶႃႈ၊ ၽုၺ်ႇၵႃႈၼႆႉၵူၺ်းၼႆၶႃႈ၊ ၽုၺ်ႇၵႃႈၼႆႉၵူၺ်း၊ မၼ်းမီးတုမ်ႇဝႆႉၶႃႈ။ Music. นะโม ตัสสะ ภะคะวะโต อะระหะโต สัมมาสัมพุทธัสสะ นะโม ตัสสะ ภะคะวะโต อะระหะโต สัมมาสัมพุทธัสสะ นะโม ตัสสะ ภะคะวะโต อะระหะโต สัมมาสัมพุทธัสสะ สัมปะจิจฉามิ นาสังสิโม พรหมา จะ มหาเทวา สัพเพ ยักขา ปลายันติ พรหมา จะ มหาเทวา อภิลาภา ภวันตุ เม มหาปุญโญ มหาลาโภ ภวันตุ เม มิเต พาหุหะติ พุทธมะ อาหุ นะโม พุทธายะ วิระทะโย วิระโทนายัง วิระหิงสา วิระทาสี วิระทาสา วิระอิทธิโย พุทธัสสะ มานีมามะ พุทธัสสะ สวาโหม สัมปะติจฉามิ เพ็ง เพ็ง พา พา หา หา ฤา ฤา ၶႅမ်ႉၵျႃႉၶႃႈ။ ဢၼ်ၼႆႉပဵၼ်ၵႃႇထႃႇၸဝ်ႈသြႃႇၶဝ် တီႈမိူင်းထႆးႁေႃးဝႆႉ၊ ပဵၼ်ၵႃႇထႃႇမီးငိုၼ်းလၢၼ်ႉ၊ ပဵၼ်ၵႃႇထႃႇၸဝ်ႈသြႃႇတီႈမိူင်းထႆးႁေႃးဝႆႉၼႃႇ၊ ၸဝ်ႈသင်ႇၶႃႇၶဝ်ၸဝ်ႈ တီႈမိူင်းထႆးႁေႃးဝႆႉ၊ ပဵၼ်ၵႃႇထႃႇမီးငိုၼ်းလၢၼ်ႉ။ ယဝ်ႉၵေႃႈ ဢၼ်သႂ်ႇဝႆႉ ၵႃႇထႃႇဢိတိပိသေႃး 108 ၼႆၵေႃႈမီး၊ ၵႃႇထႃႇငိုၼ်းလၢၼ်ႉ 108 ၼႆၵေႃႈမီးၼႃႇ။ ၶႂ်ႈလႆႈၵႃႇထႃႇၸိၼ်ႇတႃႇမၼိ လၢႆလၢႆၼႆၵေႃႈမီး၊ ၶႂ်ႈလႆႈဢၼ်ပဵၼ်ပိတၵၢတ်ႈသၢမ်ၵွင် လၢႆလၢႆၼႆၵေႃႈမီး။ ၵမ်းသူၸဝ်ႈၶႂ်ႈလႆႈၼၼ်ႉၼႃႇၼေႃႈ။ မၼ်းပဵၼ် ဢၼ်ၶႃႈမႃးၼႄႉၼမ်းသူၸဝ်ႈၼႆႉ ဢၼ်ၶႃႈမႃးတၢင်ႇလၢတ်ႈသူၸဝ်ႈၼႆႉ မၼ်းပဵၼ်လွင်ႈဢၼ်လီ ပဵၼ်မဵဝ်းလီ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၼႂ်းႁေႃၼႂ်းႁိူၼ်းသူၸဝ်ႈ ၽုၺ်ႇၵူႈဝၼ်း ၵူႈဝၼ်း ပေႃးၼႆ ၼႂ်းႁေႃၼႂ်းႁိူၼ်းသူၸဝ်ႈ ႁဵတ်းၼႃးၵေႃႈလႆႈၶွၼ်ႇ လုၵ်ႈဢွၼ်ႇၵေႃႈယဵၼ်ႇငႄႈ ပေႃႈမႄႈၵေႃႈၵတ်းယဵၼ် ဢၼ်ဝႃႈၼၼ်ႉ ၸဝ်ႈသြႃႇၶဝ်ဝႃႈၼၼ်ႉ။ ပေႃးလွတ်ႈပလိၵ်ႈ ဢမ်ႇၼၼ်ၵေႃႈ လွတ်ႈပလိၵ်ႈၵီႈ 11 သုၵ်ႈၵေႃႈလႆႈ ဢမ်ႇၼၼ်ၵေႃႈ လွတ်ႈၵႃႇထႃႇၵေႃႈလႆႈၼႃႇ။ ပေႃးဝႃႈႁဝ်းၶႃႈလွတ်ႈၼႆ ႁဝ်းတေဢမ်ႇတၼ်းၼႃႇၼေႃႈ။ ၶၢဝ်းယၢမ်းႁဝ်းဢမ်ႇမီး ၶၢဝ်းယၢမ်းႁဝ်းဢမ်ႇပေႃး ႁဝ်းလူဝ်ႇႁဵတ်းၵၢၼ်ႁႃလဵင်ႉတွင်ႉႁဝ်း။ ပေႃးႁဝ်းသိုဝ်ႉၸိူင်ႉၼႆတမ်းဝႆႉၼႆ ႁဝ်းၽုၺ်ႇတႄႇမိူဝ်ႈၵၢင်ၼႂ်ၸဝ်ႉ ပေႃးတိုၼ်ႇမႃးၵေႃႈၽုၺ်ႇ ၽုၺ်ႇဝႆႉႁဵတ်းၼၼ်ၼႃႇ။ ႁဝ်းၵေႃႈၵႂႃႇလၢင်ႉၼႃႈ ၵႂႃႇႁုင်ၶဝ်ႈႁုင်ၽၵ်း ၵႂႃႇႁဵတ်းၵၢၼ်ႁဵတ်းငၢၼ်း ႁဝ်းၽုၺ်ႇဝႆႉ။ ပေႃးထိုင်ၶိင်ႇတေၼွၼ်း ႁဝ်းၵေႃႈမႃးပိၵ်ႉႁေၼွၼ်းၼႆၵေႃႈ ႁိူၼ်းႁဝ်းၶႃႈတေမီး သီႇရိမွင်းၶူၼ်း သီႇရိမင်ႇၵလႃႇ ပဵၼ်သီႇရိမင်ႇၵလႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁၵ်ႉၵၼ် ၽွမ်ႉၵၼ် ႁဵတ်းတေႃႇၵေႃႇမၢၼ်ႇ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်း ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈမၢၼ် ယူႇလီၵိၼ်ဝၢၼ် ၽေးၵၢင်းယၢၼ်ၵၢင်းၶႃႈဢေႃႈ။ ၽီဢမ်ႇလီၼႆၵေႃႈ မၼ်းယူႇလႆႈၶႃႈ။ ပေႃးလွတ်ႈၵႃႇထႃႇၼႆႉ ၽီၵေႃႈပၢႆႈဢႃႈ။ ပေႃးၽီဢမ်ႇလီမီးၼႂ်းႁိူၼ်း ၽီၵေႃႈပၢႆႈၼႃႇ။ ၼႂ်းႁိူၼ်းဢၼ်ႁဝ်းယူႇသဝ်းၼၼ်ႉ တေမီးမင်ႇၵလႃႇလီ မင်ႇၵလႃႇမျၢတ်ႈ။ ႁိူၼ်းႁဝ်းယူႇၵႃႈလႂ် ႁဝ်းၵေႃႈယူႇလီၵိၼ်ဝၢၼ် ၼွၼ်းၵေႃႈလပ်းၼႃႇ။ ပေႃးႁဝ်းၽုၺ်ႇၵူႈႁိူၼ်းၵူႈႁိူၼ်း ပေႃးၼႆ ၵူၼ်းႁၢႆႉ ၵူၼ်းၸူၼ် ၵူၼ်းဢၼ်ပေႉၵိၼ်ႁဝ်းၼၼ်ႉ ၶဝ်ၵေႃႈတေႁၢႆၵႂႃႇ မိူၼ်ၼင်ႇ ၽွင်ၵိူဝ်ၺႃးၼမ်ႉ ၸိူမ်ႁၢႆၵႂႃႇၼႂ်းလိၼ်ႁႂ်ႈၼၼ်ႉၼႃႇ။ ပေႃးပဵၼ်ၸူၼ် ၽူႈလၵ်ႉၵူၼ်းၸူၼ် ၵူၼ်းႁၢႆႉၵူၼ်းၵဝ်း ပေႃးႁဝ်းၽုၺ်ႇၼမ်ၼမ် ၵူၼ်းၸိူဝ်းၼၼ်ႉၵေႃႈ ၶဝ်ၵေႃႈတေၵႂႃႇတၢင်းၶဝ်ဢႃႈၼႃႇ။ မၼ်းမႃးၸူးႁဝ်း မၼ်းမႃးႁႃႁဝ်းလႆႈ ၵွပ်ႈပိူဝ်ႈႁဝ်းႁဵတ်းလွင်ႈလီ။ ၵွပ်ႈပိူဝ်ႈၸိူင်ႉၼၼ် တီႈၶႃႈမႃးတၢင်ႇလၢတ်ႈသူၸဝ်ႈ ၶႃႈမႃးတၢင်ႇပျႃးသူၸဝ်ႈ ၶႃႈမႃးၼႄႉၼမ်းသူၸဝ်ႈ ႁႂ်ႈသူၸဝ်ႈ သိုဝ်ႉၼမ်ၼမ် ပေႃးပဵၼ်လႆႈလႄႈ သိုဝ်ႉၵူႈႁိူၼ်းၵူႈႁိူၼ်း ၼိုင်ႈႁိူၼ်းၼိုင်ႈဢၼ် ၼိုင်ႈႁိူၼ်းၼိုင်ႈဢၼ် သိုဝ်ႉဝႆႉၼႃႇ။ ႁဝ်းတိုၼ်ႇမႃးၵၢင်ၼႂ် ႁဝ်းၵေႃႈၽုၺ်ႇႁေ တမ်းဝႆႉတီႈၶဵင်ႇၽြႃး။ ပေႃးၵၢင်ၶမ်ႈ ပေႃးႁဝ်းတေၼွၼ်းၵေႃႈ ႁဝ်းပိၵ်ႉႁေၼွၼ်း ဝႃႈၼႆ။ မိူၼ်ၼင်ႇႁဝ်းလႆႈမီးသႅင်လီၼႃႇ သႅင်ၵိုင်ႇမိူင်း သႅင်ဢၼ်ဢလူဝ်ႇသၼ်ႇတ ပေႉဝႃႈပေႉၸုင်ႇ ယွၼ်းသူးသင်ၵေႃႈလႆႈ။ သီႇရိမင်ႇၵလႃႇ မီးၼႂ်းႁိူၼ်းၼႂ်းယေးႁဝ်း။ သီႇရိမင်ႇၵလႃႇၵေႃႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၼႂ်းႁေႃၼႂ်းႁိူၼ်းႁဝ်း တီႈယူႇတီႈသဝ်းႁဝ်း။ ပေႃးၽုၺ်ႇၼႂ်းလၢၼ်ႉ ၼႂ်းလၢၼ်ႉႁဝ်းၵေႃႈလီ၊ ပေႃးၽုၺ်ႇၼႂ်းႁိူၼ်း ၼႂ်းႁိူၼ်းႁဝ်းၵေႃႈလီ၊ ပေႃးၽုၺ်ႇၼိူဝ်ၶူဝ်းသွင်ႇ ၶူဝ်းသွင်ႇႁဝ်းၵေႃႈၵတ်ႉ၊ ပေႃးၽုၺ်ႇဝႆႉတီႈ ဢၼ်ႁဝ်းလူဝ်ႇၵျုၵ်ႈၼႆၵေႃႈ မိူၼ်ၼင်ႇႁဝ်းၵျုၵ်ႈၼၼ်ႉၼႃႇၼေႃႈ၊ ၵျုၵ်ႈဢိတိပိသေႃး 108 ၼႆႉ ၵျုၵ်ႈၵႃႇထႃႇငိုၼ်းလၢၼ်ႉၼႆႉ ၸိူဝ်းၼႆႉ မၼ်းၵေႃႈၵျုၵ်ႈပၼ်ႁဝ်းဢႃႈ။ ပေႃးဝႃႈ ၼိုင်ႈပၢတ်ႈၼႆႉ မၼ်းတေမီး 108 108 ႁႂ်ႈၼႆၶႃႈ။ ပေႃးတဵမ် 108 ဢဝ်ၶိုၼ်းတႄႇၶိုၼ်း၊ ပေႃးတဵမ် 108 ဢဝ်ၶိုၼ်းတႄႇၶိုၼ်းၼႆႉ မၼ်းယဝ်ႉႁႂ်ႈပွၵ်ႈၶႃႈ။ ဢၼ်ၼႆႉပဵၼ်ဢၼ်လီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ သင်ဝႃႈၵေႃႉလႂ်ၽႂ်လႄႈ ႁူဝ်ၸႂ်သတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပဵၼ်သူႇတေႃႇၵွင်းပႃးၼႆ ၶႃႈႁဝ်းတၢင်ႇလၢတ်ႈဝႃႈ ႁႂ်ႈလူဝ်ႇမီးၵူႈၵေႃႉၵူႈၵူၼ်း၊ လူဝ်ႇမီးၵူႈႁေႃၵူႈႁိူၼ်း၊ လူဝ်ႇမီးတႄႉတႄႉ လူဝ်ႇမီးတႄႉတႄႉၶႃႈဢေႃႈ၊ လူဝ်ႇတႄႉတႄႉ လီတႄႉတႄႉၶႃႈၼေႃႈ။ ပဵၼ်လွင်ႈလီလွင်ႈမျၢတ်ႈၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၼႃႇ။ ဢၼ်ၼႆႉ ၶႃႈတၢင်ႇလၢတ်ႈၶႃႈၼေႃႈ။ ယဝ်ႉၵေႃႈ မဵဝ်းတီႈသွင်ၼႃႇ၊ မဵဝ်းတီႈသွင် မိူဝ်ႈၵႆႈၵေႃႈ မီးပီႈၼွင်ႉထၢမ်မႃးဝႃႈ ႁိူၼ်းၼႆႉ ႁဵတ်းၸိူင်ႉႁိုဝ်လႄႈ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆၶႃႈဝႃႈ။ ၶႃႈႁဝ်းၵေႃႈ ၶႂ်ႈတၢင်ႇလၢတ်ႈဝႃႈ ႁိူၼ်းၼႆႉ မၼ်းမိူၼ်တူၼ်ႈမႆႉတူၼ်ႈၼိုင်ႈၶႃႈဢေႃႈ။ ႁိူၼ်းၼႆႉ မိူၼ်တူၼ်ႈမႆႉတူၼ်ႈၼိုင်ႈၶႃႈ။ တူၼ်ႈမႆႉၼႆႉ ငဝ်ႈမၼ်း ယူႇတီႈလိၼ်ၶႃႈဢေႃႈ ၼႃႇ၊ ငဝ်ႈယူႇတီႈလိၼ်၊ ႁၢၵ်ႈမၼ်းၵေႃႈယူႇတီႈလိၼ်၊ ႁူဝ်မၼ်းၵေႃႈယူႇတီႈလိၼ်ၶႃႈ။ ပေႃးၸိူင်ႉၼၼ် ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈပဵၼ်ၵူၼ်းမီး ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ် ပေႃးၼႆၸိုင် ႁိူၼ်းသူၸဝ်ႈ ယႃႇပေပွႆႇတၢင်းတႂ်ႈမၼ်း ပၢင်ႇပလိူဝ်ႇၼႃႇ။ ႁိူၼ်းပီႈၼွင်ႉႁဝ်း ၸိူဝ်းဢၼ် မိူဝ်းယူႇတၢင်းၼိူဝ်ႁေ တၢင်းတႂ်ႈသမ်ႉၵၢင်ႈ ပွႆႇဝႆႉ ႁၼ်သဝ်ႁိူၼ်း ႁၼ်ပိုၼ်ႉႁိူၼ်းၸိူဝ်းၼၼ်ႉ မၼ်းဢမ်ႇမႅၼ်ႈမဵဝ်းမၼ်း။ ပေႃးၶႂ်ႈမၢၵ်ႈၶႂ်ႈမီးၵေႃႈ လူဝ်ႇလႆႈႁဵတ်းၸၼ်ႉတႂ်ႈၼႆႉ ၶႅမ်ႉၶႅမ်ႉ၊ ၸၼ်ႉထီႉၼိုင်ႈၼႆႉ ႁဵတ်းၶႅမ်ႉၶႅမ်ႉ၊ ႁဵတ်းတီႈယူႇတီႈသဝ်း တီႈႁဵတ်းႁႃၵိၼ်ႁဝ်း တီႈႁဵတ်းၵၢၼ်ႁဵတ်းငၢၼ်းႁဝ်း တီႈယူႇတီႈၼွၼ်းႁဝ်း ႁဵတ်းၸၼ်ႉၼိုင်ႈၶႃႈၼႃႇ။ ၸၼ်ႉၼိုင်ႈၼႆႉ မၼ်းပဵၼ်ငဝ်ႈၶႃႈ၊ မၼ်းပဵၼ်ငဝ်ႈမႆႉၶႃႈ။ ပေႃးဝႃႈ ၽႂ်မိူဝ်းၼွၼ်း ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ပိူၼ်ႈၼႆႉ ဢၼ်ၼၼ်ႉ ပေႃးပဵၼ်တူၼ်ႈမႆႉၵေႃႈ မၼ်းပဵၼ်ၵိင်ႇမၼ်း မၼ်းပဵၼ်ဝႂ်မၼ်းၵူၺ်းၼႃႇ။ ၵူၼ်းဢၼ်ၼွၼ်းတၢင်းၼိူဝ်ၼၼ်ႉ ပဵၼ်လုၵ်ႈၸၢင်ႈ ပဵၼ်လုၵ်ႈၼွင်ႉ ပဵၼ်တပႄး ပဵၼ်လုၵ်ႈလၢင်းၼွၼ်း ဢၼ်ပဵၼ်ငဝ်ႈႁိူၼ်း ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်းၼၼ်ႉ လူဝ်ႇလႆႈၼွၼ်းၸၼ်ႉၼိုင်ႈၶႃႈ။ ၼွၼ်းၸၼ်ႉၼိုင်ႈ ၸင်ႇၵွႆႈမီးဢမ်းၼၢတ်ႈ မီးပႃႇရမီႇ။ ၵူၼ်းၵေႃႉလႂ်မီးဢမ်းၼၢတ်ႈ ၵူၼ်းၵေႃႉလႂ်မီးပႃႇရမီႇ ပေႃးၼႆၵေႃႈ ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင်၊ ႁဵတ်းၵၢၼ်မၢၵ်ႈမီးၵေႃႈဢွင်ႇ၊ ၵႃႉၶၢႆၵေႃႈ ၶိုၼ်ႈယႂ်ႇမႂ်ႇသုင်၊ ႁဵတ်းၵၢၼ်ႁဵတ်းငၢၼ်းၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ၊ လၢတ်ႈသင်ၵေႃႈ ပိူၼ်ႈထွမ်ႇသူပ်းဢဝ်ၵႂၢမ်း၊ ၸႂ်ႉသင်ၵေႃႈ ပိူၼ်ႈႁဵတ်းၼၼ်ႉ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈဢေႃႈ။ ပေႃးမီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇ၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်းၼႃႇ။ လွင်ႈယူႇလွင်ႈသဝ်း ႁႂ်ႈလႆႈမႄးတူဝ်မႄးၸႂ် မႄးဢၵျၢင်ႉတၢင်းယၢမ်ႈ။ ၵွပ်ႈပိူဝ်ႈဝႃႈ ႁဝ်းၸပ်းယၢမ်ႈ လွင်ႈယူႇၸိူင်ႉၼၼ် ႁဝ်းထၢင်ႇဝႃႈမၼ်းလီၼႆ မၼ်းဢမ်ႇလီ မၼ်းဢမ်ႇမႅၼ်ႈမဵဝ်းမၼ်း။ ႁိူၼ်းသုင်ၼႆႉ ႁိူၼ်းသုင်ၼႆႉ လႆႈသင်ၼႆဝႃႈ၊ ႁိူၼ်းသုင်ၼႆႉ လႆႈသင်ၶႃႈ။ ပေႃးလူမ်းယူႇတၢင်းပိုၼ်ႉၼႆႉ ႁဝ်းမိူဝ်းၼွၼ်းတၢင်းၼိူဝ်ၼႆႉ ႁိူၼ်းသုင်ၼႆႉ လႆႈလူမ်းလီၵူၺ်းၼႃႇ လႆႈလူမ်းလီ။ ပေႃးဝႃႈလူမ်းၼၼ်ႉ ယူႇတၢင်းတႂ်ႈႁိူၼ်းႁေၵေႃႈ ထူဝ်းၶိုၼ်ႈမိူဝ်းၶႃႈၼႃႇၼေႃႈ။ ႁဝ်းလႆႈလူမ်းလီ၊ ပေႃးလႆႈလူမ်းလီသမ်ႉ ပၼ်ဢၵျူဝ်းၸိူင်ႉႁိုဝ်ၼႃႇ၊ ပၼ်ဢၵျူဝ်း ယူႇလီၵိၼ်ဝၢၼ်ၶႃႈၼႃႇ ယူႇလီၵိၼ်ဝၢၼ်။ ၼၼ်ႉၶႃႈ ႁိူၼ်းသုင် တၢင်းတႂ်ႈပၢင်ႇပလိူဝ်ႇၼႃႇ။ ၵမ်းၼႆႉ ပေႃးဝႃႈႁိူၼ်းၵၢင်တၢင်းတႂ်ႈၶႅမ်ႉၶႅမ်ႉ ႁဵတ်းႁိူၼ်းၸပ်းလိၼ် ပေႃးၼႆၸိုင် ၽွၼ်းလီသမ်ႉလႆႈသင်ၶႃႈလႃႇၼႆ၊ ၽွၼ်းလီသမ်ႉပဵၼ်သထေးၼႃႇ၊ ၽွၼ်းလီသမ်ႉပဵၼ်သထေးၶႃႈ။ ပေႃးယူႇႁိူၼ်းၸၼ်ႉၼိုင်ႈၼႆႉ ၽွၼ်းလီပဵၼ်သထေး၊ ႁိူၼ်းသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ႁႃႈၸၼ်ႉ ႁူၵ်းၸၼ်ႉ လၢႆၸၼ်ႉၵေႃႈယဝ်ႉ ဢၼ်ပဵၼ်ၸၼ်ႉထီႉၼိုင်ႈၼႆႉ လူဝ်ႇႁဵတ်းၶႅမ်ႉလိူဝ်ပိူၼ်ႈၶႃႈ။ ၵွပ်ႈပိူဝ်ႈဝႃႈ ၸၼ်ႉၼိုင်ႈၼႆႉ ပႃႇရမီႇ ဢမ်းၼၢတ်ႈ ယူႇတီႈၸၼ်ႉၼိုင်ႈမၼ်းမူတ်းၶႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းတူၺ်းတူၼ်ႈမႆႉတူၼ်ႈၼိုင်ႈၼႃႇ၊ တူၼ်ႈမႆႉၼႆႉ ငဝ်ႈမီးတီႈလိၼ် ႁၢၵ်ႈမီးတီႈလိၼ်။ ႁိူၼ်းၵူၼ်းၵေႃႈ မိူၼ်ၼင်ႇတူၼ်ႈမႆႉၵူၺ်းၶႃႈ။ ပေႃးၽႂ်မႃးယူႇတၢင်းၼိူဝ် ၸၼ်ႉသုင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ၸၼ်ႉပႅတ်ႇ ဢၼ်ၼၼ်ႉပဵၼ်တီႈၵိင်ႇမႆႉ ဝႂ်မႆႉ ပွင်ႇဝႃႈၸိူင်ႉၼၼ်ၵူၺ်း။ ၵူၼ်းၵေႃႉလႂ်ၼွၼ်းၸၼ်ႉၼိုင်ႈ ၵူၼ်းၵေႃႉၼၼ်ႉ ယူႇပႂ်ႉငဝ်ႈမႆႉ ယူႇပႂ်ႉႁၢၵ်ႈမႆႉ ႁူဝ်မႆႉ၊ ၵူၼ်းၵေႃႉၼၼ်ႉ တေမီးၵၢမ်ႇလီလိူဝ်ပိူၼ်ႈ ၵျူဝ်ႇလီလိူဝ်ပိူၼ်ႈ ၵၢမ်ႇလီလိူဝ်ပိူၼ်ႈ ၵုသူဝ်ႇၵၢမ်ႇလီလိူဝ်ပိူၼ်ႈ လၢပ်ႈလီလိူဝ်ပိူၼ်ႈ မီးၽုင်းတၼ်းၶူဝ်းလီလိူဝ်ပိူၼ်ႈၶႃႈ။ ၼႆၶႃႈ လွင်ႈႁိူၼ်း။ ထမ်ႇမၸၢတ်ႈ သၽႃႇဝ ၼႂ်းမိူင်းလေႃးၵၼႆႉ ပၼ်ၵူၼ်းႁဝ်းၶႃႈပဵင်းၵၼ်ၶႃႈဢေႃႈ။ ပၼ်ၵူၼ်းႁဝ်းၶႃႈလႆႈလီပဵင်းၵၼ်။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ ႁဵတ်းလူႉႁၼ်ႉၼႃႇၼေႃႈ။ ပေႃးထမ်ႇမၸၢတ်ႈ သၽႃႇဝၼႆႉ ပၼ်ႁဝ်း 100 ၼႃႇ၊ ပေႃးဝႃႈ သၽႃႇဝပၼ်ႁဝ်း 100 ပေႃးႁဝ်းႁဵတ်းႁိူၼ်း ပေႃးၽၵ်းတူၽုၺ်ႇဢွၵ်ႇ ပေႃးၼႆ ႁဝ်းၶႃႈႁဵတ်းလူႉ 20 ၼႃႇ၊ ႁဝ်းလူႉၵႂႃႇ 20 ၵိုတ်း 80 ၵူၺ်းၼႃႇ ဢၼ်လီၵမ်းၼႆႉ။ ပေႃးႁဝ်းႁဵတ်းႁိူၼ်း ၽၵ်းတူၽုၺ်ႇဢွၵ်ႇ လူႉ 20 ပေႃးဢမ်ႇမီးႁိူၵ်ႇၽၵ်းတူ သမ်ႉလူႉထႅင်ႈ 20 မိူဝ်ႈၵႆႈ 80 ၵမ်းၼႆႉၵိုတ်း 60 ၵူၺ်း။ ပေႃးႁဵတ်းထၢင်ၶီႈ ပေႃးထၢင်ၶီႈသမ်ႉသုင်လိူဝ်ႁိူၼ်း ပေႃးၼႆသမ်ႉ လူႉထႅင်ႈ 20 မိူဝ်ႈၵႆႈ 60 ၵမ်းၼႆႉၵိုတ်း 40 ၵူၺ်း။ ပေႃးၼွၼ်းၽိတ်းတီႈ ပေႃးၼႆသမ်ႉ လူႉထႅင်ႈ 20 မိူဝ်ႈၵႆႈ 40 ၵမ်းၼႆႉသမ်ႉၵိုတ်း 20 ၵူၺ်းၼႃႇ။ ပေႃးႁဵတ်းသင်ဢမ်ႇမႅၼ်ႈမဵဝ်းမၼ်းၼႆႉ မၼ်းယွမ်းၵႂႃႇၵမ်း 20 ၵမ်း 20 ပေႃးႁဵတ်းၽိတ်းၵူႈမဵဝ်းၵေႃႈ ဢမ်ႇမီးသေတႃႉ ဢၼ်လီၼႆႉၼႃႇ။ ၽွၼ်းလီမၼ်း 100 ၼၼ်ႉ ၵွပ်ႈပိူဝ်ႈႁဝ်းႁဵတ်းၽိတ်းတႄႉ ပေႃးႁိုင်မႃး ဢမ်ႇၵိုတ်းသင်။ ၵူၺ်းၵႃႈ သင်ဝႃႈႁဝ်းႁဵတ်းမႅၼ်ႈမဵဝ်းမၼ်း ပေႃးၼႆၸိုင် ပေႃးႁဝ်းႁဵတ်းမႅၼ်ႈၸွမ်းလွၵ်းၸွမ်းလၢႆး ၸွမ်းပိူင်မၼ်း ၸွမ်းမႅၼ်ႈမဵဝ်းမၼ်း ပေႃးၼႆၸိုင် ပိူၼ်ႈပၼ်ႁဝ်းၽွၼ်းလီ 100 ႁဝ်းၵေႃႈလႆႈတဵမ် 100 ၶႃႈဢေႃႈၼႃႇ။ ၼင်ႇႁိုဝ်တေလႆႈတဵမ် 100 ၵေႃႈ လူဝ်ႇလႆႈႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း၊ ၼွၼ်းႁႂ်ႈမႅၼ်ႈမဵဝ်းမၼ်း၊ ယူႇသဝ်းႁႂ်ႈမႅၼ်ႈမဵဝ်းမၼ်း ၸိူင်ႉၼႆၶႃႈဢေႃႈ။ သင်ဝႃႈဢမ်ႇပွင်ႇၸႂ်ၼႆၵေႃႈ ထူဝ်းထၢမ်မႃးၶႃႈ။ ၶႃႈႁဝ်းၸိုဝ်ႈဝႃႈ လုင်းသရႃႇမိူင်းလီ ယူႇၵဵင်းမႆႇ တေလၢတ်ႈၼႄပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉတီႈပွင်ႇမၼ်း ၸႅင်ႈၸႅင်ႈလႅင်းလႅင်းၶႃႈ။ ပေႃးၶႂ်ႈႁူႉ ၶႂ်ႈၸႅင်ႈၶႂ်ႈလႅင်းၵေႃႈ ထၢမ်မႃးလႆႈၶႃႈၼေႃႈ။ ၶႃႈ မီးသၢႆၽူင်းၶဝ်ႈမႃးၶႃႈ တေႁပ်ႉသၢႆၵွၼ်ႇ။ မႂ်ႇသုင်ၶႃႈၼႃႇ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇၵတ်းယဵၼ် ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။